မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 25 ၼႆႉၶႃႈၼေႃႈ။ ဝၼ်းထီႉ 25 8 လိူၼ် ပီ 2025။ မိူဝ်ႈၼႆႉၵေႃႈ မႃးႁူပ်ႉၺႃး ၶၢဝ်ႇၸၢႆးဝၼ်း ပဵၼ်တွၼ်ႈသွင် တၢင်းၶျွင်ႈ ယူႇထုပ်ႉ ၶၢဝ်ႇၸၢႆးဝၼ်း ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇပီႈၼွင်ႉၶဝ် တိတ်းတၢမ်းပၼ် တၢင်းၶျွင်ႈ ယူႇထုပ်ႉ ၶၢဝ်ႇၸၢႆးဝၼ်း လႆႈထႅင်ႈၶျွင်ႈတၢင်းၼိုင်ႈ ၼႆႉၶႃႈၼေႃႈ။ ပဵၼ်ၶျွင်ႈမႂ်ႇ ၼႆႉၶႃႈၼႃႈ။ ဢေႃႈၶႃႈ ၼႅတ်ႉၵေႃႈ ဢမ်ႇပေႃးၶႅမ်ႉၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေဢဝ်ၶၢဝ်ႇ လွင်ႈတၢင်းႁဵတ်း လွင်ႈတၢင်းမိူၵ်ႈ ၼႂ်းၸုမ်း TNLA ၼႆႉၵေႃႈ ၶႂ်ႈဝႃႈၵူႈဝၼ်းယဝ်ႉၶႃႈၼေႃႈ။ ၶႂ်ႈဝႃႈၵူႈဝၼ်းဢႃႈ။ ၵွပ်ႈသင်လႄႈ သမ်ႉဝႃႈၼၼ်လႃႇၼႆ ၵွပ်ႈပိူဝ်ႈဝႃႈ လွၵ်းလၢႆးတၢင်းႁဵတ်း ဢမ်ႇပေႃးပိူင်ႈၵၼ် မိူဝ်ႈပီ 2018 2019 ၼၼ်ႉၶႃႈၼေႃႈ။ လွင်ႈၼႆႉၵေႃႈ ဢဝ်ၸဝ်ႈသင်ႇၶႃႇ လႄႈ ၵူၼ်းမိူင်း ပဵၼ်ၽူႈၶဵၼ် လႄႈ ႁႅမ်တၢႆ ၸၢဝ်းၶိူဝ်းတႆးႁဝ်းၶႃႈ မႃးတႃႇသေႇ ၼႆၶႃႈၼႃႈ။ ၵူၺ်းၵႃႈ ပီႈၼွင်ႉတႆးႁဝ်းၶႃႈၼႆႉ ဢမ်ႇတွၼ်ႉဝႃႈ ပီႈၼွင်ႉလွႆၼၼ်ႉ ပဵၼ်ၸၢဝ်းၶိူဝ်း တၢင်ႇၸၢဝ်းၶိူဝ်းႁေမႃး ဢမ်ႇၸႂ်ႈပီႈၼွင်ႉႁဝ်းၶႃႈ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႂ်းဝၼ်းမိူဝ်ႈလဵဝ်ၼႆႉၼႆ မိူၼ်ၸိူင်ႉၼင်ႇ ၸၢဝ်းၶိူဝ်းဝႃႉ လႄႈ ၸၢဝ်းၶိူဝ်းပလွင်ၼႆႉ ၶႂ်ႈမႅင်ႇၸႅၵ်ႇၽေ ပီႈၼွင်ႉတႆးႁဝ်းၶႃႈယဝ်ႉ ၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈသူၶႂ်ႈမႅင်ႇၸႅၵ်ႇၽေ ၸၢဝ်းၶိူဝ်းတႆးၼၼ်ႉၼႆႉ ဢၼ်တီႈသူယူႇၼၼ်ႉ မၼ်းၸႂ်ႈမိူင်းမၢၼ်ႈ သူလိုမ်းပႅတ်ႈၶႃႈဢေႃႈ။ ဢၼ်သူဝႃႈ ယူႇမိူင်းႁူမ်ႈတုမ်မၢၼ်ႈ ဢၼ်ဝႃႈၼၼ်ႉ သူၶႂ်ႈယူႇပႃႈတႂ်ႈမၢၼ်ႈ။ ၵူၺ်းၵႃႈ သူသမ်ႉၶႂ်ႈႁဵတ်းၶဵၼ်တႆး။ ဢၼ်တီႈသူတေလႆႈယၢႆႉၵႂႃႇယူႇၼၼ်ႉၼႆ မၢၼ်ႈဢမ်ႇမီးပၼ်တႃႇတေသူတေယူႇၶႃႈၼႃႈ။ ဢမ်ႇမီးပုၼ်ႈတႃႇ တေႁႂ်ႈၽႅၼ်ႇလိၼ် တေပၼ်ၽႅၼ်ႇလိၼ်သူယူႇၼၼ်ႉ ဢမ်ႇမီးၶႃႈ။ ဢၼ်သူၸဝ်ႈတေယူႇလႆႈလႄႈ ၵိုၵ်းပိုၼ်းၵႂႃႇတေႃႇၸူဝ်ႈ ပၢၼ်လုၵ်ႈပၢၼ်လၢၼ်သူၼၼ်ႉ တေပဵၼ်ၽႅၼ်ႇလိၼ် ဢၼ်ဝႃႈ ၽႅၼ်ႇလိၼ်မႄႈမိူင်းတႆးလႄႈ ႁဝ်းၵူႈၸၢဝ်းၶိူဝ်း ယူႇႁူမ်ႈၵၼ် ၵတ်းၵတ်းယဵၼ်ယဵၼ်ၼၼ်ႉၵူၺ်း။ ပေႃးသူၸဝ်ႈတိုၵ်ႉၶႂ်ႈဝႃႈ ႁဵတ်းႁင်းၸၢဝ်းၶိူဝ်းတႆး မိူၵ်ႈတေႃႇၸၢဝ်းၶိူဝ်းတႆး ဢၼ်ဝႃႈၼၼ်ႉ ၵဝ်ၶႃႈ ၶႂ်ႈပၼ်တၢင်းႁၼ်ထိုင်ဢိတ်းၼိုင်ႈၶႃႈ။ မိူၼ်တင်းဝႃႈ သူၼႆႉ ၵိၼ်ၵုင်ႇဢမ်ႇႁူႉၵုင်ႇ ယူႇၽႅၼ်ႇလိၼ်ယဝ်ႉ ၶႂ်ႈႁၵ်းၼႃႈ ၶႂ်ႈၶုတ်းဢဝ်ၽႅၼ်ႇလိၼ်ၶၢႆ ဢၼ်ဝႃႈၼၼ်ႉ မၼ်းပဵၼ်ၸိူင်ႉၼၼ်ၵူၺ်းၶႃႈၼႃႈ။ မၼ်းပဵၼ်ၸိူင်ႉၼၼ်ၵူၺ်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈသူၸဝ်ႈႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ပႆႇထုၵ်ႇမႅၼ်ႈ ပႆႇထုၵ်ႇၸွမ်းၸီးၵၢၼ်းပၵ်းပိူင် ဢၼ်ၵူၼ်းမိူင်းယူႇႁူမ်ႈၵၼ် ၵတ်းၵတ်းယဵၼ်ယဵၼ်ၶႃႈ။ ပေႃးဝႃႈ လေႃႉဝႃႉလႄႈတင်းလွႆ ၶႂ်ႈၸႅၵ်ႇၽေၸၢဝ်းတႆး ၶႂ်ႈႁဵတ်းမိူၵ်ႈတေႃႇတႆး ၶႂ်ႈႁဵတ်းလိူင်ႇတေႃႇ ၸိူဝ်ႉၶိူဝ်းတႆး ပေႃးၼႆၸိုင် ၸုမ်းသိုၵ်း SSPP ဝၢၼ်ႈႁႆးႁဝ်းၶႃႈ တေၸုၵ်းႁေတူၺ်းယူႇၶႃႈၼႄႇ ၼႂ်းဝၼ်းမိူဝ်ႈၼႆႉ။ ၵမ်းၼႆႉ ဢၼ်တီႈၽၢႆႇ SSPP ၶဝ် ဢၼ်ဝႃႈ ပေႃးၵၢၼ်သိုၵ်းႁေ ၶဝ်ႈမႃးယူႇၼႂ်းမိူင်းထႆးၸိူဝ်းၼႆႉ တွင်ႇသူၸဝ်ႈသမ်ႉ တေႁပ်ႉၶိုၼ်းၶႃႈႁိုဝ် ၵူၼ်းၸိူဝ်းၼႆႉ။ ပေႃးႁဝ်းၶႃႈ ၵပ်းသိုပ်ႇၵပ်းသၢၼ်ၵၼ်တင်း ၽၢႆႇၸဝ်ႈၼႃႈတီႈထႆးၶဝ် ၶိုၼ်းဢဝ်သူင်ႇပၼ်သူၸဝ်ႈၼႆ တွင်ႇတေဢဝ်ၶႃႈ။ မီးဝႆႉတီႈလႂ်ၵေႃႈ လူဝ်ႇလႆႈၸွမ်းႁႃ။ တီႈဢၼ်ၶဝ်ၵိုတ်းပေႃးၵၢၼ်ႁိုဝ် ဢမ်ႇၼၼ် လႆႈလၵ်ႉပၢႆႈၶဝ်ႈမႃးမိူင်းထႆးၼႆႉၼႆ တွင်ႇသူၽွမ်ႉတေႁပ်ႉၶႃႈ ၼႂ်းၸုမ်းၶူဝ်းၶဵဝ် SSPP။ ပေႃးဝႃႈၶဝ်မႃးယူႇလီလီတႄႉၵေႃႈ ဢမ်ႇဝႃႈသင်ၶႃႈ။ ၵူၺ်းၵႃႈ မႃးယဝ်ႉ ၶႂ်ႈမႃးႁႃလွင်ႈတၢင်းၽိတ်း ၶႂ်ႈမႃးႁဵတ်းၽိတ်းပွမ်လႃႇပိူၼ်ႈ ၵေႃႉၼၼ်ႉၵေႃႉၼႆႉ လွင်ႈဢမ်ႇၸိုဝ်ႈဢမ်ႇၸႂ်ႈၸိူဝ်းၼႆႉၼႆ ၵႆႉပဵၼ်ၵူၼ်းၼႂ်းၸုမ်းၶူဝ်းၶဵဝ်လၵ်ႉပၢႆႈၵမ်ႈၼမ်ၶႃႈၼႃႈ။ ပဵၼ်ၸုမ်းၵူၼ်းၼႂ်းၶူဝ်းၶဵဝ်လၵ်ႉပၢႆႈ။ ပေႃးဝႃႈၼႂ်းၸုမ်းၶူဝ်းၶဵဝ်ႁဝ်းၶႃႈ ႁဵတ်းလီတႄႉတႄႉၼႆ ၶဝ် ပေႃးဝႃႈၼႂ်းၸုမ်းၶူဝ်းၶဵဝ်ၶဝ်လီတႄႉတႄႉၼႆ ၶဝ်တေလၵ်ႉပၢႆႈမႃးႁႃတၢႆၶဝ်ၶႃႈၼႄႇ။ မိူင်းထႆးၼႆႉ မိူင်းပိူၼ်ႈႁဵတ်းမႃးႁႃၵိၼ်ၶႃႈဢေႃႈ။ ဢမ်ႇၸႂ်ႈမိူင်းႁဵတ်းၽိတ်းပွမ် ဢမ်ႇၸႂ်ႈမိူင်းၵူၼ်းပွမ်ၶႃႈၼႃႈ။ ၼႂ်းမိူင်းထႆးၼႆႉ ပဵၼ်ၵူၼ်းတႄႉ ပိူၼ်ႈပျႃးၼႃႈတူဝ်တႄႉသေ လၢတ်ႈၶၢဝ်ႇၵႂၢမ်း။ ၼႂ်းမိူင်းထႆးၼႆႉ ပဵၼ်မိူင်းတီႇမူဝ်ႇၶရေႇသီႇ ၵူၼ်းၵူႈၵေႃႉ မီးသုၼ်ႇလႆႈတႅပ်းတတ်း လၢတ်ႈလႆႈၵူႈလွင်ႈ။ လွင်ႈၸိုဝ်ႈႁိုဝ်ဢမ်ႇၸႂ်ႈ လွင်ႈၸႂ်ႈႁိုဝ်ဢမ်ႇၸိုဝ်ႈၼႆ ဢၼ်ၼၼ်ႉယူႇတီႈၽၢႆႇၵူတ်းမၢႆထႆး ပိူၼ်ႈတေထတ်းသၢင်ႁဵတ်းၵႂႃႇၵူၺ်း။ ၵူၺ်းၵႃႈ ၸႃႉဢၼ်ဢမ်ႇႁဵတ်းၽိတ်းပွမ်ႁေ မႃးႁႃလႃႇႁႃပွင်ႉႁႃဝႃႈႁင်းပိူၼ်ႈၼႆ ဝူၼ်ႉဝႃႈသူလႅတ်းၼႃႇယဝ်ႉၼႄႇ။ တၢင်းလႅတ်းသူၼၼ်ႉၼႆ မၼ်းမီးဝႆႉတႂ်ႈၽႃႇတိၼ် ၵူၼ်းငိူဝ်ႈၸိူင်ႉၼင်ႇၶႃႈႁဝ်းၸၢႆးဝၼ်းၼႆႉၵူၺ်း။ ဢမ်ႇမီးသင်လီၶႃႈ။ ၵူၺ်းၵႃႈ ပေႃးႁဝ်းမႃးတူၺ်းငဝ်းလၢႆး ဢၼ်တီႈသိုၵ်းလွႆ TNLA ၶဝ်ႁဵတ်းတေႃႇတႆးႁဝ်းၶႃႈယူႇ ၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ်လႃႇၼႆ ပေႃးၼႆ ၸွမ်းငဝ်းလၢႆးဢၼ်ပဵၼ်တႄႉမီးတႄႉၼၼ်ႉ ၵဝ်ၶႃႈတေလၢတ်ႈၼႄ။ ၵဝ်ၶႃႈလႆႈႁၼ်မႅၼ်ႈၺႃး ဢၼ်ၼႆႉၶႃႈ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ တႆးလွတ်ႈလႅဝ်း မိူဝ်ႈ 2 ၸူဝ်ႈမူင်း 2 ၼႃႇရီ ပူၼ်ႉမႃးၼၼ်ႉၶႃႈၼေႃႈ။ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 24 ၼၼ်ႉၶႃႈ။ ၵူၺ်းၵႃႈဝႃႈ ႁဵတ်းသင်လႄႈ သိုၵ်းလွႆ TNLA မိူၵ်ႈၵႅၵ်ႉလႄႈ SSPP တေတူၺ်းမိူၼ်ၸိူင်ႉၼင်ႇ ဢၼ်ၵႂႃႇဢထမ်ႇမတဵၵ်းတဵင် ၵူၼ်းသိုၵ်း SSPP တီႈၼမ်ႉၶမ်းၼၼ်ႉ ၶိုၼ်ႈၵႃးပေႃးတႅၵ်ႉ ၵႂႃႇထွၵ်ႇလူင်းႁူးလဝ်ႇၶႃႈၼႆ။ ဢၼ်ၼႆႉၵေႃႈ ဝႃႈလႃႈၵေႃႈ မိူၼ်ၸိူင်ႉၼင်ႇ ၸဝ်ႈသူႉ ယၢမ်ႈဢဝ်မၢၵ်ႇၵွင်ႈၸဵတ်းလုၵ်ႈ လႅၵ်ႈဢဝ်ဢသၢၵ်ႈ လႅၵ်ႈဢသၢၵ်ႈသၢႆၸႂ် ၸဝ်ႈၶူး ၸဝ်ႈသြႃႇၵျွင်းယွတ်ႈႁဝ်းၶႃႈ ဢၼ်ပဵၼ်ၼႃႇယၵ ပုၼ်ႈတႃႇၸိူဝ်ႉၸၢတ်ႈ လႄႈ လိၵ်ႈလၢႆးပၢႆးပေႇတႆးႁဝ်းၶႃႈၼၼ်ႉႁေ မိူၼ်ၸိူင်ႉၼင်ႇ ၸဝ်ႈသူႉလႆႈဢဝ်မၢၵ်ႇၵွင်ႈၸဵတ်းလုၵ်ႈ ၵႂႃႇလႅၵ်ႈဢဝ်ဢသၢၵ်ႈသၢႆၸႂ် ၸဝ်ႈသြႃႇၵျွင်းယွတ်ႈႁဝ်းၼၼ်ႉၶႃႈၼႆ။ ပေႃးၵဝ်ၶႃႈထၢမ်ၸိူင်ႉၼႆ သူၸဝ်ႈသမ်ႉတေဝႃႈ မႂ်းပေႉၵျႃႉ မႂ်းပေႉၶႅၼ်ႇ မႂ်းပေႉမေႃလၢတ်ႈဢႃႈဢေႈၼႆ။ ၵဝ်ၶႃႈဢမ်ႇမေႃလၢတ်ႈၶႃႈ၊ လၢတ်ႈၸွမ်းလွင်ႈတႄႉၵူၺ်းၶႃႈၼႃႈ၊ လၢတ်ႈၸွမ်းလွင်ႈတႄႉၵူၺ်းၶႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတႄႉဢၼ်ႁဝ်းၶႃႈတေလၢတ်ႈယူႇၼႆႉၼႆ ႁဝ်းၶႃႈတေၵႂႃႇၸိူင်ႉႁိုဝ် ႁဝ်းၶႃႈတေမီးၸိူင်ႉႁိုဝ် ႁဝ်းၶႃႈတေႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉ သူၸဝ်ႈၶိုၼ်းဝူၼ်ႉတူၺ်းလီလီၶႃႈ၊ သူၸဝ်ႈၶိုၼ်းထတ်းတူၺ်းလီလီၶႃႈ။ လွင်ႈတၢင်းၸိူဝ်းၼႆႉ မႅၼ်ႈႁိုဝ်ဢမ်ႇမႅၼ်ႈ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇထတ်းတူၺ်းၶႃႈၼႃႈ။ ၶၢဝ်ႇလွင်ႈၼႂ်းမုၵ်ႉၸုမ်း SSPP မိူၼ်ၸိူင်ႉၼင်ႇ ၶၢဝ်ႇ SSPP ဢိၼ်ႇၾူဝ်ႇၼႆႉ လၢတ်ႈပၼ်လွၵ်ႈထုၵ်ႇမႅၼ်ႈၶႃႈ၊ ဢမ်ႇလူဝ်ႇၵူဝ်ၶႃႈ။ ၵူၼ်းၽၢႆႇၶၢဝ်ႇၼႆႉ မၼ်းပဵၼ်ၽၢႆႇၶၢဝ်ႇၼႆႉ ဢၼ်ပိူၼ်ႈဝႃႈၽၢႆႇၶၢဝ်ႇၼႆႉ မၼ်းပဵၼ်ၶၢဝ်ႇဢၼ်ပဵၼ်ၵၢင်ၶၢဝ်ႇ။ ၵူၼ်းမိူင်းၽိတ်းၵေႃႈ လႆႈဝႃႈၵူၼ်းမိူင်းၽိတ်း၊ ၵူၼ်းသိုၵ်းၽိတ်းၵေႃႈ လႆႈဝႃႈၵူၼ်းသိုၵ်းၽိတ်း ၸိူင်ႉၼၼ်ၶႃႈ။ ဢမ်ႇၸႂ်ႈဝႃႈ ပေႃးတပ်ႉသိုၵ်းႁဵတ်းၽိတ်း သမ်ႉပိၵ်ႉဝႆႉ၊ ပေႃးပိူၼ်ႈႁႅမ်ၵူၼ်းသိုၵ်းၼႂ်းၸုမ်းတၢႆ သမ်ႉဢမ်ႇလၢတ်ႈ၊ ပေႃးဝႃႈၵူၼ်းမိူင်းႁဵတ်းၽိတ်းယဝ်ႉ တပ်ႉသိုၵ်းႁႅမ်တၢႆၵေႃႈ ဢမ်ႇတၢင်ႇ။ ၸိူဝ်းၼႆႉ ပိူၼ်ႈလႆႈဝႃႈ ၶၢဝ်ႇၸိူဝ်းၼႆႉ မၼ်းဢမ်ႇၸႂ်ႈၶၢဝ်ႇတႅတ်ႈတေႃးၶႃႈ၊ မၼ်းဢမ်ႇၸႂ်ႈၶၢဝ်ႇႁၵ်ႉၸိူဝ်ႉၸၢတ်ႈၶႃႈ၊ မၼ်းပဵၼ်ၶၢဝ်ႇၸူၼ်ၵူၺ်းၶႃႈ။ ပေႃးၶႂ်ႈႁူႉတီႈပွင်ႇမၼ်း ပေႃးပဵၼ်ၽၢႆႇၶၢဝ်ႇတႄႉတႄႉၶႃႈၼႃႈ၊ ပေႃးပဵၼ်ၽၢႆႇၶၢဝ်ႇတႄႉတႄႉ မၼ်းတေပဵၼ်ၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈၶၢဝ်ႇတႆးလွတ်ႈလႅဝ်းၶႃႈ။ ၵူၼ်းႁၢႆႉႁႅမ်တၢႆၸဝ်ႈသြႃႇ တီႈၼမ်ႉၶမ်း ၼႂ်းၼႃႈလိၼ် TNLA ၵုမ်းၵမ် ပဵၼ်ၸိူင်ႉႁိုဝ်ၶႃႈ။ မိူဝ်ႈၼႂ်းဝၼ်းထီႉ 24၊ 8 လိူၼ် ပီ 2025 လိူၼ် 10 မႂ်ႇ 2 ၶမ်ႈ ပီတႆး 2119 ၼီႈ ယၢမ်းၵၢင်ၼႂ်ၸဝ်ႉ ၵူၼ်းမိူင်းထူပ်းႁၼ်ၶၢပ်ႈတူဝ် ၸဝ်ႈသြႃႇၵျွင်းလွႆ ၸဝ်ႈသြႃႇၵျွင်းလွႆၵပ်းမိူင်း ၵပ်းမိူင်း ပွၵ်ႉၵွင်းသႃႇ ၸႄႈဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄဝႃႈ တီႈၵျွင်းလွႆၵပ်းမိူင်းၼႆႉ ယၢၼ်ၵႆႁိူၼ်းယေးၵူၼ်းမိူင်းဝႆႉ ငိၼ်းဝႃႈ ၵူၼ်းမႄးၵုမ်းလုမ်းလႃးၵျွင်း ၵႂႃႇႁဵတ်းၵၢၼ် ၵႂႃႇထူပ်းႁၼ်ၺႃး ၸဝ်ႈသြႃႇၼွၼ်းဢၢပ်ႇလိူတ်ႈဝႆႉလႄႈ ၶိုၼ်ႈၵႂႃႇပွင်ႇလႅင်းပၼ် ၵူၼ်းၼႂ်းပိုၼ်ႉတီႈၼႆၶႃႈဢေႃႈ။ ၸဝ်ႈသြႃႇတႄႉ ၵမ်ႈၼမ် ၵူၼ်းၼႂ်းပိုၼ်ႉတီႈႁွင်ႉဝႃႈ ၸဝ်ႈၼွႆႉၼႆၶႃႈ။ ယွၼ်ႉလွင်ႈသင်သေ ထိုင်တီႈလႆႈ ႁႅမ်ၸဝ်ႈသြႃႇသဵင်ႈၵၢမ်ႇ ႁႅမ်ၸဝ်ႈသြႃႇတၢႆၼႆၼၼ်ႉ ဢမ်ႇပႆႇမီးၽႂ်ႁူႉၸွမ်း။ ၵျွင်းၼၼ်ႉၵေႃႈ မီးၸဝ်ႈၼွႆႉယူႇသဝ်းဝႆႉပႃးလဵဝ်။ သိုပ်ႇလၢတ်ႈထႅင်ႈဝႃႈ ပေႃးတူၺ်းႁွႆးမၢတ်ႇၸဵပ်း ၸွမ်းတူဝ်ၸဝ်ႈၼွႆႉတႄႉ ၸဝ်ႈၼွႆႉၼႆႉ ၸွမ်းၽၢႆႇၼႃႈ ဢမ်ႇမီးႁွႆးၽၼ်းသင်ၶႃႈ။ ပေႃးတၢင်းလင်ၸဝ်ႈတႄႉ မီးႁွႆးၽၼ်းလၢႆလၢႆတီႈဝႆႉလႄႈ လိူတ်ႈဢွၵ်ႇၼမ်တႄႉတႄႉယဝ်ႉ။ မိူဝ်ႈလဵဝ် ၵူၼ်းႁၢႆႉပဵၼ်ၽႂ် ၸုမ်းလႂ်ၼႆၵေႃႈ ဢမ်ႇမီးၽႂ်ႁူႉ ဝႃႈၼႆ။ တီႈဝဵင်းၼမ်ႉၶမ်းၼႆႉ ၸုမ်းသိုၵ်းလွႆ TNLA ၵုမ်းၵမ်လႄႈ မိူဝ်ႈလဵဝ် ၶၢပ်ႈတူဝ်ၸဝ်ႈၼွႆႉ ၸုမ်းသိုၵ်း TNLA ဢဝ်ၶၢပ်ႈတူဝ်ၸဝ်ႈ ၵႂႃႇၵူတ်ႇထတ်းလႄႈ တေသိုပ်ႇႁဵတ်းၸိူင်ႉႁိုဝ်ၼႆၼၼ်ႉ ၵူၼ်းမိူင်းဢမ်ႇပႆႇႁူႉၸွမ်းသင်ၼႆယဝ်ႉ။ တႆးလွတ်ႈလႅဝ်း တႅမ်ႈတၢင်ႇဝႆႉ ပဵၼ်ၸိူင်ႉႁိုဝ်ၶႃႈ။ လွင်ႈယွၵ်ႇယႅၵ်ႇၸိူင်ႉၼႆၼႆႉၼႆ လိူဝ်သေၸုမ်းဢၢႆႈမိူၵ်ႈ ဢၢႆႈတိူၵ်ႈၶဝ် ဢမ်ႇမီးၽႂ်ႁဵတ်းလႆႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈၸုမ်းဢၢႆႈမိူၵ်ႈ ဢၢႆႈတိူၵ်ႈၶဝ် ႁဵတ်းၸိူင်ႉၼႆၵႂႃႇယဝ်ႉၼႆ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၼႃႈတီႈၵုမ်းၵမ်ၸိူဝ်းၼၼ်ႉ ပဵၼ်ၸိူင်ႉႁိုဝ်။ ၼႂ်းၼႃႈတီႈၵုမ်းၵမ်ၸိူဝ်းၼၼ်ႉ ပဵၼ်ၸိူင်ႉႁိုဝ် ပီႈၼွင်ႉၵူၼ်းမိူင်းႁဝ်းၶႃႈ ႁူႉႁၼ်လီၶႃႈဢေႃႈ။ ၵူၺ်းၵႃႈ ဢမ်ႇႁတ်းလၢတ်ႈဢွၵ်ႇၶႃႈ ၸိူဝ်းၼႆႉ။ သင်ဝႃႈလၢတ်ႈဢွၵ်ႇၵေႃႈ ၵႃႈလႆႈဢဝ်ဢသၢၵ်ႈသၢႆၸႂ်ႁေလၢတ်ႈၶႃႈဢေႃႈ။ ဢဝ်ဢသၢၵ်ႈသၢႆၸႂ်သေ လႅၵ်ႈႁေလၢတ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဵတ်းသိုၵ်းၵမ်ၵွင်ႈႁေ ပေႉၵိၼ်ၵူၼ်းမိူင်းၼႆႉ တေဝႃႈႁိုဝ်ၶႃႈ။ တေဝႃႈသိုၵ်းႁႃႉ၊ တေလႆႈဝႃႈၸူၼ်ႁႃႉ၊ တေလႆႈဝႅၵ်ႇၵွင်ႈႁေႁႃၵိၼ်ႁႃႉၼႆ။ ဢၢႆႈၶဝ်ၸိူဝ်းၼႆႉ ၼႂ်းဢွၵ်းဢေႃၶဝ် မီးၸိူင်ႉၼႆၵူၺ်းၶႃႈ။ ၶၢၼ်ႉလႄႈ ၵွပ်ႈပိူဝ်ႈတၢင်းၶၢၼ်ႉလႄႈ ၸင်ႇလႆႈၵႂႃႇၵမ်ၵွင်ႈႁေႁႃၵိၼ်ၼၼ်ႉၶႃႈၼႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉ ဢၼ်ၼႆႉၵေႃႈ ဝၼ်းထီႉ 25 ၼႆႉၶႃႈၼေႃႈ။ ဝၼ်းထီႉ 25 ၼႆႉ ၼႂ်းဝၼ်းထီႉ 25 ၼႆႉ ႁိူဝ်းမိၼ်သိုၵ်းမၢၼ်ႈ ၶဝ်ႈပွႆႇမၢၵ်ႇ 250 သႂ်ႇ တီႈၼႂ်းဝၢၼ်ႈပိၼ်ႇၼႄႇၵုင်း ႁိမ်းၵုင်းဝႃႇသူဝ်ႇ ယွၼ်းၼွမ်းၶႃႈ ႁိမ်းၵျွင်းဝႃႇသူဝ်ႇ ပွၵ်ႉ 6 ဝဵင်းၵျွၵ်ႉမႄး ႁိူၼ်းယေးလူႉၵွႆ 20 လင် ဝႃႈၼႆ။ ပဵၼ်ၸိူင်ႉႁိုဝ် ၵဝ်ၶႃႈဢွၵ်ႇၶၢဝ်ႇၵေႃႈ ၵဝ်ၶႃႈပေႃးဢမ်ႇၶႂ်ႈလၢတ်ႈၵႂၢမ်းလႂ်ၶႃႈၼႃႇ။ ဢိုၵ်ႉၼိုၵ်ႉၸႂ်ၼႃႇၶႃႈ၊ ဢိုၵ်ႉၼိုၵ်ႉၸႂ်ၼႃႇ။ ၵွပ်ႈသင်လႄႈ လၢတ်ႈဝႃႈ ဢိုၵ်ႉၼိုၵ်ႉၸႂ်ၶႃႈလႃႇၼႆ ပီႈၼွင်ႉၵူၼ်းထူပ်းၽေးၼၼ်ႉ ပဵၼ်တႆးလၢႆလၢႆၶႃႈ၊ ပဵၼ်တႆးလၢႆလၢႆၶႃႈ။ ဢၼ်ၼႆႉ ၵဝ်ၶႃႈတေလၢတ်ႈၼႄ ၼိုင်ႈ ပေႃးပဵၼ်တႆး ယႃႇသႂ်ႇၽႃႈတူင်ႇၶႃႈၼႃႇ၊ ထွတ်ႇပႅတ်ႈၶႃႈ ၽႃႈတူင်ႇ ၽလူင်ႇၵီႇသူၼၼ်ႉၶႃႈ။ သွင် ပေႃးပဵၼ်တႆး ယႃႇတႅမ်ႈတၢင်ႇလိၵ်ႈမၢၼ်ႈၶႃႈ၊ ႁႂ်ႈတႅမ်ႈတၢင်ႇပၼ်လိၵ်ႈတႆးၶႃႈ။ သၢမ် ပေႃးပဵၼ်တႆး ယႃႇၵႂႃႇယူႇၵႄႈၸၢဝ်းၶိူဝ်းလွႆၶႃႈ၊ ႁႂ်ႈထွႆဝႅင်ႇဢွၵ်ႇၵၼ် ႁၢင်ႇႁၢင်ႇဢိတ်းၼိုင်ႈၶႃႈ ၼႂ်းဝၼ်းမိူဝ်ႈၼႆႉ။ မိူဝ်ႈလဵဝ်ၼႆႉ ၵွပ်ႈသင်လႄႈ ႁဝ်းၶႃႈ ၺႃးၵိၼ်ၸၢၵ်ႇမၼ်းယူႇ ႁဵတ်းၼႆတိၵ်းတိၵ်း။ ၸုမ်းသိုၵ်းမၢၼ်ႈၶဝ် ဝၢင်းၽႅၼ်တႃႇတေၵူတ်ႇလၢင်ႉပႅတ်ႈ ၸုမ်းပီႈၼွင်ႉလွႆၶဝ်ဢေႃႈ။ ႁဝ်းတႄႉ ႁဝ်းဝႃႈပဵၼ်ပီႈၼွင်ႉလွႆၶႃႈ၊ ပီႈၼွင်ႉလွႆၵမ်ႈၽွင်ႈ ဢၼ်ယူႇပွတ်းတွၼ်ႈၵျွၵ်ႉမႄးၼႆႉ ပၢႆၶႂ်ႈယဵပ်ႇႁူဝ်တႆးထႅင်ႈၶဝ်ၼႃႇ၊ ၶႂ်ႈယဵပ်ႇႁူဝ်တႆးထႅင်ႈၶႃႈ။ ဢၼ်ၼႆႉလႄႈ ႁဝ်းတေၵႂႃႇၼပ်ႉထိုဝ်ဝႃႈ ပဵၼ်ပီႈပဵၼ်ၼွင်ႉ ပဵၼ်မၢင်ၵေႃႉ ပဵၼ်မၢင်သုၼ်ႇၵူၺ်းၶႃႈ။ ဢမ်ႇလႆႈဝႃႈ မဝ်လူမ်ႈၵူႈၵေႃႉၶႃႈၼႃႇ။ ပီႈၼွင်ႉလွႆ ဢၼ်လီလီၵေႃႈမီးၶႃႈ၊ ဢၼ်ဢမ်ႇလီၵေႃႈမီးၶႃႈ။ မိူၼ်ၸိူင်ႉၼင်ႇ တႆးဢၼ်ပဵၼ်ၸႂ်ၶူဝ်းၶဵဝ်ႁေၵေႃႈ မႃးႁဵတ်းၽိတ်းပွမ် ႁဵတ်းလႃႇပိူၼ်ႈ ဢမ်ႇႁတ်းပျႃးၼႃႈပျႃးတႃ ၸိူဝ်းၼႆႉၵေႃႈမီးၶႃႈ။ ပွင်ႇၸႂ်ယူႇ။ ၵွပ်ႈၼၼ်လႄႈ ႁႂ်ႈပီႈၼွင်ႉတႆးႁဝ်းၶဝ် မႅင်ႇၵၼ် မိူၼ်ၸိူင်ႉၼင်ႇ ပီႈၼွင်ႉလွႆၶဝ် တေမႃးသွၼ်ႈဢိင် တီႈၵျွင်းတႆးႁိုဝ် ဢမ်ႇၼၼ် တီႈဝၢၼ်ႈတႆးႁိုဝ်ၼႆ မႅင်ႇၶႃႈ၊ ဢမ်ႇလူဝ်ႇမႃးယူႇႁူမ်ႈၵၼ်ယဝ်ႉ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈၼၼ်လႄႈ ပိူၼ်ႈတေဢဝ်ႁိူဝ်းမိၼ်ၼႆႉ မႃးပွႆႇမၢၵ်ႇသႂ်ႇ ထိုင်ဝႃႈ ႁၢမ်းသိုၵ်းလွႆဢိူဝ်ႈၼႆ ဢၼ်ၼႆႉ တႆးႁဝ်းတေလႆႈလူႉၵွႆလႄႈ တေလႆႈလူႉသုမ်းၵႂႃႇၸွမ်းၵူၺ်း။ မိူၼ်ၸိူင်ႉၼင်ႇဝႃႈ ပေႃးႁဝ်းတႆးၼင်ႇၵၼ် မႅင်ႇ တႆးလႄႈလွႆ မႅင်ႇယႅၵ်ႈၵၼ်ၵႂႃႇယူႇၵေႃႉတီႈတီႈယဝ်ႉ ပေႃးၼႆၸိုင် ႁႂ်ႈဢၼ်ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်းပႃႇတီႇၵၢၼ်မိူင်းၵေႃႈလီ၊ ၼႂ်းပႃႇတီႇတပ်ႉသိုၵ်း SSPP ၵေႃႈလီၶႃႈ၊ ႁႂ်ႈပွင်ႇၶၢဝ်ႇ လၢတ်ႈၼႄၶၢဝ်ႇ ၵႃႈၼႆႉပဵၼ်ၵူၼ်းမိူင်းတႆး၊ ႁႂ်ႈ SSPP ၼႆႉ ဢဝ်တူင်းဢႃႇလႃႇမၢၼ်ႈ ဢၼ်ၶဝ်ၼပ်ႉထိုဝ်ၼၼ်ႉ ၵႂႃႇပၵ်းဝႆႉတီႈၼႆႈ ပဵၼ်ၽႅၼ်ႇလိၼ်တႆး လႄႈ ပဵၼ်ၼႂ်းၼႃႈတီႈ ယူႇပႃႈတႂ်ႈၵုမ်းၵမ်သိုၵ်းမၢၼ်ႈ ဢၼ်ၼႆႉ ႁႂ်ႈႁႄႉၵင်ႈပၼ်ၵူၼ်းမိူင်း ၸိူင်ႉၼႆၸွင်ႇလႆႈၶႃႈ။ ႁႂ်ႈယူႇၸိူင်ႉၼႆၶႃႈ၊ ႁႂ်ႈပဵၼ်ၸိူင်ႉၼႆၶႃႈ၊ တွင်ႈတေပဵၼ်လႆႈၶႃႈ။ ပဵၼ်လႆႈ ဢမ်ႇပဵၼ်လႆႈ ၶႃႈၵေႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ သင်ဝႃႈမၼ်းပဵၼ်လႆႈၼႆ ၵေႃႈၶႃႈ၊ ပေႃးဢမ်ႇပဵၼ်လႆႈၼႆၵေႃႈ မိူၼ်ၸိူင်ႉၼင်ႇၼႂ်းမိူင်းတႆးပွတ်းႁွင်ႇၼႆႉ မိူၼ်ၸိူင်ႉၼင်ႇ ၸႂ်ႉၸႄႈဝဵင်းၵျွၵ်ႉမႄးၼႆႉတႄႉ မီးပေႃႈမႄႈပီႈၼွင်ႉၵူၼ်းမိူင်းႁဝ်း ပွင်ႉၶၢင်းမႃးယဝ်ႉ။ ၽႂ်လဵင်ႉၶဝ်ႈ ဢၢႆႈသိုၵ်းၶူဝ်းၶဵဝ် ဢၢႆႈသၢဝ်းၼၢဝ်း ႁၵ်းလင်ၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉတႄႉ ဢမ်ႇမီးၽႂ်ၶႂ်ႈဢွႆႇၶဝ်ႈၶဝ်ယဝ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈ SSPP ဢမ်ႇၽေႃႇၼပ်ႉၼႄတူဝ် ဢမ်ႇႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းလႆႈ ပေႃးၼႆၸိုင် ၶၢဝ်းတၢင်းၼႃႈၼႆႉ SSPP ၼႆႉ တိုၼ်းတေလႆႈပဵၼ်ၶီႈၶႃႈဝႃႉ၊ တိုၼ်းတေလႆႈယူႇၸွမ်းပႃႈတႂ်ႈၽႃႇတိၼ်ဝႃႉ ႁဵတ်းၵႂႃႇၸွမ်းၽႃႇတိၼ်ဝႃႉယူႇ ၶိူဝ်းၶိူဝ်းယႂ်ႇယႂ်ႇၼႆႉ ဢၼ်ပဵၼ်တႆးၼႆႉ ဢမ်ႇဢၼ်ႁႄႉၵင်ႈပၼ်ယဝ်ႉ၊ ဢၼ်ႁႄႉၵင်ႈပၼ်ၸၢဝ်းၶိူဝ်းပိူၼ်ႈၵူၺ်းယဝ်ႉၼႆ။ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈၼႆၸိုင် ဢၼ်ၵူၼ်းပွင်ႉၶၢင်းၼၼ်ႉ သမ်ႉပဵၼ်ၽၵ်းၵႃႈၵူၼ်းမိူင်းၵူၺ်းၶႃႈ။ ၵူၺ်းၵႃႈ ဢၼ်မိူၵ်ႈလိူင်ႇၼၼ်ႉ သမ်ႉပဵၼ်ၸုမ်းသိုၵ်းမၢၼ်ႈလႄႈ ၸုမ်းသိုၵ်းဝႃႉ။ ၵူၺ်းၵႃႈ ဢၼ်သမ်ႇၵျႃႉတေႃႇၵူၼ်းမိူင်း သမ်ႉပဵၼ်ၼႂ်းၸုမ်းၶူဝ်းၶဵဝ်ႁဝ်းၶႃႈ။ ဢၼ်ၼႆႉ ၶဝ်ၶႃႈဢမ်ႇၶႂ်ႈၼႄႁႄႉဢိတ်းၶႃႈ။ ၵူၺ်းၵႃႈ မၼ်းပဵၼ်လႆႈ ႁႂ်ႈႁၼ်ယူႇတႃႇသေႇၼႆၶႃႈၼႃႇ။ ၸၢင်ႈႁဵတ်းၸိူင်ႉႁိုဝ် တေႁဵတ်းၸိူင်ႉႁိုဝ်ၶႃႈ။ ယွၼ်ႉဝႃႈ တေႃးသယႂ်ႇႁႃႉ ဢမ်ႇၼၼ် ဢမ်ႇမီးပၢႆးဝူၼ်ႉတၢင်းၸဵၼ်းၸႃးႁႃႉၼႆ ၵဝ်ၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ၵဝ်ၶႃႈႁူႉႁူႉၼႆႉၼႆ ပဵၼ်လွၵ်းလၢႆးၸၼ်ႉတႅမ်ႇ ၽူႈဢွၼ်ႁူဝ်ၵူၺ်းၶႃႈ။ ဢမ်ႇမေႃထတ်းသၢင်လုၵ်ႈၼွင်ႉ ဢမ်ႇမေႃထတ်းသၢင်တပႄး ႁဵတ်းၽိုၼ်လိၵ်ႈတၢင်ႇလူင်း။ ၵူၺ်းၵႃႈ ဢၼ်ၽိုၼ်လိၵ်ႈဢၼ်တၢင်ႇလူင်းၼၼ်ႉ ပဵၼ်ၽိုၼ်လိၵ်ႈပၢၼ်ၼိူဝ်။ ၵူၺ်းၵႃႈ ပႃႈတႂ်ႈဢမ်ႇလႆႈထွမ်ႇၶေႃႈၸီႉသင်ႇ ၼႂ်းၽိုၼ်လိၵ်ႈၼၼ်ႉ။ ၵူၺ်းၵႃႈ ၵူၼ်းၸၼ်ႉပၢၼ်ၼိူဝ် ဢမ်ႇယၢမ်ႈလူင်းလႄႇထတ်းတူၺ်း ၼႂ်းၼႃႈတီႈၶဝ်ၵုမ်းၵမ် လႄႈထွမ်ႇသဵင်ၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ၼႆႉၶႃႈ ပဵၼ်လွင်ႈယုပ်ႈယွမ်းတႄႉတႄႉ ပဵၼ်လွင်ႈယုပ်ႈယွမ်းၼႂ်းၸုမ်းၶူဝ်းၶဵဝ် SSPP ၶႃႈတႄႉတႄႉၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်ၼႆႉ ၵဝ်ၶႃႈဢမ်ႇၶႂ်ႈသႄႉၼႄးၶႃႈ။ ဢၼ်ဢမ်ႇပဵၼ်ပၢင်တိုၵ်းၵၼ် တင်းတႆးတေႃႇတႆးၼႆႉၵေႃႈ ၶႃႈႁဝ်းၵေႃႈၸူမ်းၼႃႇယဝ်ႉ။ ၵူၺ်းၵႃႈ ဢၼ်လီလႆႈမူၼ်ႉမႄးထႅင်ႈၼၼ်ႉ မၼ်းၵိုတ်းထႅင်ႈတင်းၼမ်ၶႃႈ ၼႂ်းၸုမ်းၶူဝ်းၶဵဝ် SSPP ၶႃႈၼၼ်ႉၼႃႇ လီလႆႈမူၼ်ႉမႄးထႅင်ႈတင်းၼမ်ၶႃႈ။ ပေႃးဝႃႈပႆႇလႆႈမူၼ်ႉမႄးထႅင်ႈတင်းၼမ်ၼႆၼၼ်ႉတႄႉ တိုၼ်းပႆႇယဝ်ႉယႃႇၶႄႇၶႄႇၵႂႃႇၶႃႈ လွင်ႈၼႆႉ။ ဢၼ်ၼႆႉၶႃႈၼႃႇ ၽၢၵ်ႇဝႆႉႁႂ်ႈဝူၼ်ႉၶႃႈ။ ဢမ်ႇၸႂ်ႈၶႂ်ႈဝႃႈၶႂ်ႈလႃႇလႄႈ ဢွၵ်ႇမႃးလၢတ်ႈၶၢဝ်ႇ ဢမ်ႇၸႂ်ႈၶႃႈ။ တႆးႁဝ်းထုၵ်ႇၶီႇၼဵၵ်းတဵၵ်းတဵင် ၵူၺ်းၵႃႈ တပ်ႉသိုၵ်းသဝ်းသမ်ႉ ႁဵတ်းၸိူင်ႉၼင်ႇၵူၼ်းႁူၼူၵ်ႇတႃမွတ်ႇႁေ ၶိုၼ်းမိပ်ႇငႅၼ်းၵူၼ်းမိူင်းႁဝ်းၶႃႈယူႇတိၵ်းတိၵ်းၼၼ်ႉၼႆ ပေႃးလႆႈယဝ်ႉၶႃႈ။ တူဝ်သူတႄႉ ဢသၢၵ်ႈယႂ်ႇယဝ်ႉ၊ ၵူၺ်းၵႃႈ လုၵ်ႈလၢင်းၵၢင်တဝ်ႈသူ ဢၼ်တေယႂ်ႇၶိုၼ်ႈမႃးၼၼ်ႉ ယႃႇသွၼ်ႁႂ်ႈပဵၼ်ၵူၼ်းၵႅၵ်ႉလႄႈ ၵူၼ်းငိူဝ်ႈၸိူင်ႉသူၸဝ်ႈၼၼ်ႉၶႃႈၼႃႇ။ ပဵၼ်ၵူၼ်းၼႆႉ လူဝ်ႇလႆႈမီးၼမ်ႉၸႂ်ၶႃႈဢေႃႈ။ ပဵၼ်ၵူၼ်းၼႆႉ လူဝ်ႇလႆႈမီးမဵတ်ႉတႃႇတြႃးၶႃႈဢေႃႈ။ ငိုၼ်းၶမ်းၼမ်တၢၼ်ႇႁိုဝ်ၵေႃႈ တၢႆၵႂႃႇယဝ်ႉ ဢဝ်ၵႂႃႇဢမ်ႇလႆႈၶႃႈ။ ႁဵတ်းဝႆႉပၼ် သွၼ်ဝႆႉပၼ်လုၵ်ႈလၢင်း။ ၵမ်းၼႆႉ ပေႃးႁဵတ်းငိုၼ်းႁဵတ်းၶမ်းဝႆႉပၼ်ၼမ်ၼႃႇယဝ်ႉၼႆ လုၵ်ႈလၢင်းၵၢင်တဝ်ႈၼၼ်ႉ တေဢမ်ႇမေႃႁဵတ်းမႃးႁႃၵိၼ်သင်ယဝ်ႉၶႃႈ။ ယႂ်ႇမႃးၵႃႈသုင်မႃးၵေႃႈ တေလႆႈၸႂ်ႉဢႃႇၼႃႇမိူၵ်ႈမိူၵ်ႈ မိူၼ်ၸိူင်ႉၼင်ႇ ပေႃႈမႄႈမၼ်းသွၼ်ၼၼ်ႉၵူၺ်းယဝ်ႉဢႃႈ။ ဢၼ်ၼႆႉ သွၼ်ႁႂ်ႈလုၵ်ႈလၢင်းၵၢင်တဝ်ႈ မီးၼမ်ႉၸႂ်မဵတ်ႉတႃႇၼိူဝ်ၵူၼ်းတင်းၼမ် လႄႈ မီးၼမ်ႉၸႂ်မဵတ်ႉတႃႇၼိူဝ်ၵူၼ်းဢၼ်ဢွၼ်ႇဢူၼ်ႈၵႂႃႇ ဢၼ်ဢူၼ်ႈဢွၼ်ႇၵႂႃႇ။ ဢၼ်ၼႆႉတေလီၶႃႈဢေႃႈ။ ယိၼ်းၸူမ်းလႄႈ မႂ်ႇသုင်။